ၼွင်ႉတႆး တူၺ်းၶၢဝ်ႇ ၸွမ်းၸိူဝ်း သူဝ်ႇသျႄႇမီႇတီႇယႃႇ တွၼ်ႈ ၼိူဝ်လႅင်းၼႆႉယင်းၵေႃႈ လႆႈႁၼ်ပိူၼ်ႈၵႂႃႇလႄႇ ဝဵင်းၼမ်ႉၶမ်းၼႆႉ ႁၼ်ၸွမ်ပိဝ်ပလွင်ပၵ်းၵႂႃႇတၢင်းၶဝ်ႈဝဵင်း ပဵၼ်သီၶဵဝ် သီၶၢဝ် ၵူၺ်းၵႃႈဝႃႈ သိုၵ်းတႆးႁဝ်း ၸိူဝ်းဢၼ်ယၢမ်ႈမႃးတႄႇပုၼ်ႈၽွၼ်း ပေႃးလႃႈႁွင်ႇၼၼ်ႉ ဢမ်ႇႁၼ်တၵ်ႉသဵင်ႇ။ သမ်ႉထႅင်ႈလွင်ႈၼိုင်ႈ ဢၼ်ၵူၼ်းၶိူဝ်းတႆး ၵူၼ်းလူင်တႆး သိုၵ်းတႆးၸိူဝ်းၼႆႉ ဢၼ်ပဵၼ်ၼႂ်းၸုမ်း ဢၼ်ဢဝ်ၼႃႈတီႈတၢင်းပွတ်းႁွင်ႇ ဢၼ်ယၢမ်ႈလၢတ်ႈဝႆႉၼၼ်ႉ ဢမ်ႇဢွၵ်ႇလိၵ်ႈသင် သေမဵဝ်း မိူင်းၵေႃႈမိူင်းတႆး သမ်ႉထႅင်ႈပလွင် ၶႄႇႁွင်ႉဢဝ်တင်းပလွင်မႃးၼႆၵေႃႈ တီႈၶုၼ်းမိင်းၵေႃႈ ဢုပ်ႇဢူဝ်းၵၼ်ၼၼ်ႉၼႃႇ။ ပလွင်ယွၼ်းၸႄႈဝဵင်း 17 ၸႄႈဝဵင်းၼႆႉ ၶဝ်ဝႃႈၶဝ်ဢုပ်ႇလႆႈ 12 ၸႄႈဝဵင်း ၶဝ်လႆႈယွၼ်းထႅင်ႈ သိုဝ်ႈတႃႇ 17 ၸႄႈဝဵင်း မိူင်းယႂ်ႇ ၸႄႈၼႆႉ ယူႇၼႂ်း ဢၼ်တီႈၶဝ်ပႆႇသိမ်းလႆႈသဵင်ႈၼၼ်ႉၵေႃႈၼႃႇ။ လွင်ႈၼႆႉဝႃႈ သင်ၵူၼ်းၶိူဝ်းတႆးႁဝ်း သိုၵ်းတႆးႁဝ်း ႁူႉတူဝ်ပွင်ႇၸႂ် ၼိူဝ်လွၵ်းလၢႆးဝႃႈ သင်ႁဝ်းတိုၵ်းၵၼ်လႄႈ ႁဵတ်းၸိူင်ႉပလွင်ၶဝ်ၼႆႉၼႃႇ တေမိူဝ်ႈလႂ်ၼႆႉ မိူင်းတႆးၼႆႉ ၶဵမ်ႈၶႄႇၵေႃႈ ႁူမ်ႈမိုဝ်းၵၼ်ၼႆႉၼႃႇ မၼ်းၵေႃႈ ၸၢင်ႈဢုပ်ႇဢူဝ်းၵၼ်လႆႈယူႇၼႆၵႃႈ။ ႁဝ်းၶႂ်ႈလၢတ်ႈၼႆႉ မၼ်း ဢၼ်ႁဝ်းဝူၼ်ႉၼႆႉၼႃႇ ႁဝ်းၼွၼ်းၾၼ်ၼႃႇ ႁဝ်းဝူၼ်ႉၼႆႉ ႁဝ်းၵေႃႈဢမ်ႇႁူႉၵူၺ်းၵႃႈဝႃႈ ဝၼ်းမိူဝ်ႈၼႆႉၼႆႉ ပလွင်ၶဝ်ၼႆႉ ၵေႃႇတင်ႈတပ်ႉသိုၵ်းၶဝ်မႃးၼႆႉ ဢၼ်ၼၼ်ႉတႄႉ ၶဝ်ဢုပ်ႇလႆႈၵၢင်ႁၢဝ်ၵေႃႈယဝ်ႉ ဝႆႉၵႃႈၼၼ်ႉ ၼႃႈလိၼ်ၼႆႉ ၶဝ်ၵေႃႈဢုပ်ႇလႆႈယူႇၼေႃႈ၊ ၶဝ်ၵေႃႈၵုမ်းထိင်းလႆႈ သိုၵ်းလႂ်ဢမ်ႇႁတ်းၵႂႃႇၵဝ်း။ ပေႃးတႆးႁဝ်းသမ်ႉဝႃႈ ထႅင်ႈဢိတ်းမႃး ၶဝ်တေႁူႉ ထႅင်ႈဢိတ်းမႃး ယွၼ်ႉပိူဝ်ႈဝႃႈ ႁဝ်းဝႃႈ ထႅင်ႈဢိတ်း ထႅင်ႈဢိတ်းၼႆႉ ပိူဝ်ႈတူၺ်းလႆႈၵမ်းလိုၼ်းမႃး ၶဝ်တေၺႃးၵိၼ်ၼေႃႈ ၶဝ်တေႁူႉ မိူၼ်ၼင်ႇၶိူဝ်းတႆးၼႆႉ ဝႃႈၼၼ် ပိူၼ်ႈမႃးပပ်ႉႁူဝ်ၵႂႃႇပပ်ႉ ပွႆႇမႃးပပ်ႉထႅင်ႈၵမ်းၵွၼ်ႇ ၵမ်းလိုၼ်းဝႃႈၼၼ် ၵႆႉႁႆႈဝႃႈၼႆၼႆႉ ႁဵတ်းၵမ်းဝႃႈၼႆ တေဝူၼ်ႉၸိူင်ႉၼႆ တႆးႁဝ်းၼႆႉၼႃႇ မၼ်းတေမႃးသႄႉတႆးၼႆႉ တႄႉမၼ်းတေ ၵမ်းဝႃႈၼၼ် မၼ်းပဵၼ်ၵူၼ်းတီႈၸႂ်လီထမ်ႇမ ၸႂ်မီးထမ်ႇမ မဵတ်ႉတႃႇ ၵျိူၵ်ႈလူႇၵျိူၵ်ႈတၢၼ်း ၶဝ်ႈဝတ်ႉၶဝ်ႈဝႃးၼၼ်ႉလႄႈ ဢမ်ႇပေႃး ၶဝ်ႁွင်ႉဝႃႈ ၵူၼ်းၶိူဝ်းတႆးၼႆႉ ဢူၼ်ႈဢွၼ်ႇ တေဢူၼ်ႈဢွၼ်ႇၸႃႉ ပေႃးလွင်ႈတိုၵ်းၵၼ်ၼႆႉ မၼ်းၵေႃႈဢမ်ႇသုမ်းၽိူင်ႇဝႆႉ ၵေႃႈမၢႆထိုင်ဝႃႈမၼ်း ဢူၼ်ႈဢွၼ်ႇတေႃႇပိူၼ်ႈ ဢူၼ်ႈဢွၼ်ႇတေႃႇပိူၼ်ႈ မေႃဢုပ်ႇမေႃလၢတ်ႈတေႃႇပိူၼ်ႈၼႆၵႃႈ။ ၵူၺ်းၵႃႈ ပေႃးႁွင်ႉၵၼ်တႄႉ သမ်ႉတေၸႂ်ႉတေႃးသ မေႃးႁ တေဢမ်ႇၶႂ်ႈယွမ်းၽႂ်။ တႆးႁဝ်းၼႆႉ ၼႂ်းၸုမ်းတႆးႁဝ်းၼႆႉ ၵမ်ႈပႃႈၼမ်ၼႆႉ ဝႃႈၸုမ်းလႂ်ယဝ်ႉ ပဵၼ်တင်းၵူႈတီႈတီႈၼႆႉ ၶဝ်ၵေႃႈယၢမ်ႈလၢတ်ႈတႃႇသေႇဝႃႈ ပေႃးဝႃႈ လွင်ႈ ပေႃးပဵၼ်ၸူးပဵၼ်ၵေႃမႃးၵေႃႈ ၼိင်ႈမႂ်း မႂ်းၼိင်ႈဢဝ်ၵေႃႈ ၼႄမႂ်းၼႄပႃး ဢၼ်ဝႃႈ မေႃၽွမ်ႉသဵင်ပဵင်းပၢၵ်ႇၵၼ် ဝႃႈၼၼ်ၼႃႇ။ တေပဵၼ်ၸိူင်ႉၵမ်ႈပႃႈၼမ် တေပဵၼ်ၸိူင်ႉၼႆ ဢၼ်ႁဝ်းတူၵ်းလွၵ်းဝႆႉၼႆႉ။ သမ်ႉထႅင်ႈ မၢင်ၸုမ်းၸုမ်းၵေႃႈ မၢင်ၵေႃႉၵေႃႈ ယုမ်ႇပိူၼ်ႈငၢႆႈ။ ၵူၼ်းလူင်တႆးၵေႃႈ တေပဵၼ်ၵႃႈပူၼ်ႉမႃးၼႆႉၼေႃႈ၊ ၵႃႈပူၼ်ႉမႃးၼႆႉ ၵေႃႈလဵဝ်ၼႆႉၵေႃႈ တေပဵၼ်ၵေႃႈ ၵေႃႈဢမ်ႇႁူႉ။ ပလွင်ၶဝ်ၼႆႉ ၶဝ်ၵေႃႈ ဢၼ်ၶဝ်ႁဵတ်းလႆႈၵႃႈႁိုဝ်ၵေႃႈယဝ်ႉ ပဵၼ်ၼမ်ႉၵတ်ႉၶွင်ၶဝ်၊ ဢၼ်ၼၼ်ႉ ၶဝ်ၵေႃႈဢမ်ႇသႄႉၼႄးၶဝ်ၼေႃႈ။ ၵွပ်ႈပိူဝ်ႈႁဝ်းပဵၼ်ၼႆၼေႃႈ မၢင်မဵဝ်းမဵဝ်းၼႆႉ ႁဝ်းယႃႇပေၵႂႃႇသႄႉၼႄးပိူၼ်ႈၼႃႇ။ ၵူၼ်းၶိူဝ်းတႆးၼႆႉ ဢဝ်ၵႂႃႇသႄႉပလွင်ၼႃႇ၊ ဢမ်ႇၸႂ်ႈဝႃႈ ၵူၼ်းဢွၼ်ႇတေႃႇပလွင် ၶဝ်ႁဵတ်းလႆႈ ၶဝ်တိုၵ်းလႆႈ ၵေႃႈပုၼ်ႈမႃး ၶဝ်ၵေႃႈလၢတ်ႈဢဝ်သေဝႃႈ ယုမ်ႇသုမ်ႇတိုၵ်းဢဝ် မိူင်းတႆး သုမ်ႇတိုၵ်းဢဝ်ၵူၺ်းသူ ႁဝ်းတိုၵ်းလႆႈ သူမႃးၽိုတ်ႉဢဝ် ဝႃႈၼၼ် ၶဝ်ဝၢင်းသိုၵ်းၶူဝ်းၶဵဝ်ၼႃႇ။ ပေႃးႁဝ်းၽိုတ်ႉလႆႈ သူမႃးၽိုတ်ႉဢဝ်ႁဝ်း သူသမ်ႉတိုၵ်းဢဝ်တီႈမၢၼ်ႈ ႁဝ်းတိုၵ်းဢဝ်တီႈမၢၼ်ႈ ဢၼ်ၼၼ်ႉၼႃႇ။ ၼႃႇ ဢၼ်ၼၼ်ႉၵေႃႈ ထုၵ်ႇၶွင်ၶဝ်။ ၵူၺ်းၵႃႈ ၵၢၼ်တီႈၶဝ်ႁဵတ်းၼႆႉလႄႈ တေဢမ်ႇလႆႈၸွႆႈသိုၵ်းတႆးႁႃႉ၊ တေလႆႈႁၢမ်ႈဢမ်ႇပၼ်ၸွႆႈသိုၵ်းတႆးႁႃႉ၊ သိုၵ်းၶူဝ်းၶဵဝ်ႁႃႉ ဢၼ်ၼၼ်ႉ ပေႃးပဵၼ်ၵူၼ်းတႆးႁၢမ်ႈၸွႆႈတႆးၼႃႇ ဢၼ်ၼၼ်ႉလႄႈ သူတေပလွင်ၶဝ်ၵေႃႈ ၶဝ်တေဝႃႈ ဝႃႈၸိူင်ႉၼႆၵေႃႈ ဢမ်ႇၸႂ်ႈ ၶိူဝ်းၽႂ်ၵေႃႈမၼ်းႁၵ်ႉ ၸိူဝ်းမူၵေႃႈမူပႅင်း ၸိူဝ်းမႅင်းၵေႃႈမႅင်းႁၵ်ႉၵၼ်ၼေႃႈ။ ၵူၺ်းၵႃႈဝႃႈ ၵူၼ်းမိူင်းၶဝ်တေတူၵ်းယွၼ်းၼႃႇ တီႈၶဝ်ႁႂ်ႈလၢတ်ႈၸိူင်ႉၼႆ ၼႆႁဝ်းၵေႃႈဢမ်ႇႁူႉၵွၼ်ႇ။ ၵွပ်ႈပိူဝ်ႈဝႃႈ ယၢင်ႇပွတ်းႁွင်ႇ တၢင်းပွတ်းႁွင်ႇၼႆႉၵေႃႈ မိူဝ်ႈဝႃးၼႆႉၵေႃႈ မိူဝ်ႈဝႃးမိူဝ်ႈၼႆႉၵေႃႈ ဢမ်ႇႁူႉၼႃႇ။ ဢၼ်ၼႆႉ SSPP ၵေႃႈ ၵႂႃႇၵဵပ်းၶွၼ်ႇတီႈပမ်ႉၼမ်ႉမၼ်းၼႆလႄႈ ပိူၼ်ႈ သိုၵ်း TNLA ၶဝ် သိုၵ်း MNDAA ၶဝ်ၼၼ်ႉ ၺွပ်းၶိုၼ်ႈၵႂႃႇ 30 ပၢႆၼႆႉ ၵႃႈတီႈၸဝ်ႈငဝ်းၾႃႉ ၸဝ်ႈၵႆႇၾႃႉၶဝ်ၸိူဝ်းၼႆႉ သိုပ်ႇၵေႃႈဢမ်ႇလႆႈ ႁႃတီႈၵေႃႈဢမ်ႇႁၼ်ၼႆမၼ်းၼေႃႈ။ ၼၼ်ႉလႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉ ႁဝ်းၵေႃႈပႆႇႁူႉၸွမ်း ဢၼ်ၼၼ်ႉလႄႈ ႁဝ်းၵေႃႈ ၵူၺ်းၵႃႈ ၶဝ်လၢတ်ႈမႃးၸိူင်ႉၼၼ် ႁဝ်းၵေႃႈဢဝ်ၶၢဝ်ႇတီႈၼေႃႈ လႅင်းမွၵ်ႇမိူင်းယႆၼႆႉ ယၢင်ႇၵေႃႈၼၼ်ႉ ၵွပ်ႈပိူဝ်ႈၸိူင်ႉၼၼ်လႄႈ လွင်ႈၼႆႉၼႆႉၼႆႉ ပိူၼ်ႈထၢင်ႇလဵၵ်ႉႁဝ်းၼႆႉ ၶႂ်ႈမွၵ်ႇထိုင်ၼႂ်းၸုမ်း SSPP ဝၢၼ်ႈႁႆးၼိုင်ႈၼေႃႈ။ မီးၸဝ်ႈပၢင်ၾႃႉဢွၼ်ႁူဝ် လွင်ႈၼႆႉ ပိူၼ်ႈႁဵတ်းတၢင်းသူတႄႉၼႆႉၼႆႉ သူပႆႇႁူႉတူဝ်ႁႃႉ ၼႂ်းၸုမ်း SSPP NCG ၼႆႉ FPNCG ၼႆႉၼႃႇ။ သူပႆႇႁူႉတူဝ် သူပႆႇပွင်ႇၸႂ်ႁႃႉ ပိူၼ်ႈႁဵတ်းတၢင်းႁဝ်းတႄႉၼႆႉ။ ပိူၼ်ႈထၢင်ႇလဵၵ်ႉႁဝ်း ပိူၼ်ႈၶႂ်ႈႁဵတ်းၵေႃႈႁဵတ်း ၸိုင်ႁဝ်းသမ်ႉမေႃတွပ်ႇမေႃထဵင်ပိူၼ်ႈ ႁဝ်းပႆၵူဝ်ပိူၼ်ႈ။ ၵေႃႈၶႂ်ႈၽၢၵ်ႇထိုင်ၵူၼ်းလူင်ၼႂ်းဝၢၼ်ႈႁႆးၼႃႇ သူပႆၵူဝ်ပိူၼ်ႈ ၵေႃႈပဵၼ်ၶိူဝ်းဝႆႉၼႆ ပိူၼ်ႈႁဵတ်းႁႂ်ႈႁဝ်း ၵမ်းပိူၼ်ႈဢဝ်တူၼ်းလမ်းပွႆႇသႂ်ႇသူ သူၺွပ်းၵႂႃႇၵဵပ်းၶွၼ်ႇၵႂႃႇလႄႈ ပိူၼ်ႈလမ်းတိုၵ်းလမ်းယိုဝ်း ၸွမ်းၵိၵ်ႉၸွမ်းတၢၼ်ႇ ၵႂႃႇတင်ႈၵႂႃႇလႄႈ ပိူၼ်ႈလမ်းၺွပ်းလမ်းသွၵ်ႈၼႆႉ ဢၼ်ၼႆႉၸိုင် သူသမ်ႉႁတ်းတွပ်ႇႁတ်းထဵင် ႁတ်းလၢတ်ႈသင်သေဢိတ်း ၵူမ်ႈၼႃႈလႄႈ ထွမ်ႇမၼ်း ပိူၼ်ႈႁဵတ်းႁႂ်ႈႁဝ်းတိၵ်းတိၵ်း။ ဢၼ်ၼႆႉ ၵူၼ်းမိူင်းႁၼ်လီယွမ်းၼႃႇ လၢတ်ႈၼႄသူ ဢၼ်ပိူၼ်ႈၵူၼ်းမိူင်းလီၸင်းသူၼၼ်ႉၼႆႉ ႁဵတ်းၼႆ လၢႆးႁဵတ်းသူၼႆႉ ပေႃးပဵၼ်တႆးၼႆႉ သူပႆႁၢႆႉသႂ်ႇ ပေႃးပဵၼ်ပိူၼ်ႈၼႆႉ သူသမ်ႉႁတ်း ပေႃးပဵၼ်သိုၵ်းပိူၼ်ႈၼႃႇ ႁဵတ်းၸိူင်ႉၶိူဝ်းတႆး မၼ်းၸႂ်ႈႁဝ်းၼႃႇ ၸဝ်ႈၶိူဝ်းတိုၵ်းၵၼ် ပေႃးပိူၼ်ႈႁဵတ်းႁႂ်ႈႁဝ်းတၢၼ်ႇၼႆႉ ပိူၼ်ႈလီမႃး ႁဝ်းၵေႃႈတွင်ႈလီၵႂႃႇ ပေႃးပိူၼ်ႈႁၢႆႉမႃး ႁဝ်းၵေႃႈတွင်ႈႁၢႆႉၵႂႃႇ ႁဝ်းပဵၼ်သိုၵ်းၼႆႉၼႃႇ သူၵေႃႈမီးၵွင်ႈၼေႃႈ ၵွင်ႈၵေႃႈဢမ်ႇယိုဝ်း ပေႃးဢမ်ႇပွႆႇ ဢဝ်ဝႆႉတႃႇယိုဝ်းတႆး တေဢဝ်ဝႆႉယင် ဢဝ်ဝႆႉယူႇတႆး မၼ်းလူဝ်ႇၵဵပ်းဢဝ်လုၵ်ႈလၢၼ်တႆး ၵွင်ႈဢဝ်ပႅတ်ႈၸိူင်ႉၼၼ် ပေႃးဢမ်ႇဢၼ်ယိုဝ်းပိူၼ်ႈ ဢမ်ႇဢၼ်ယိုဝ်းၸိူဝ်း ဢမ်ႇဢၼ်ဢဝ်ၵႅတ်ႇၶႄပဵၼ်ၽႅၼ်ႇလိၼ်မိူင်းတႆးၵေႃႈ ဢဝ်ဝႆႉတႃႇယိုဝ်းတႆး တေႁဵတ်းယင် တေယိပ်းယင် ပုင်ႇႁၢင်ႈႁၢင်ႈ ၸွမ်ၶဵဝ်လိူင်ၶဵဝ်လႅင် ဢဝ်ၸိူဝ်းၼၼ်ႉ တႃႇပႆသဵင်ႈသဵင်ႈလႄႈ ၼႃႇ သႂ်ႇယင် လၢတ်ႈယင် ၵႂၢမ်းတႆး ပေႃးဢမ်ႇဢၼ်ႁဵတ်းတႃႇမိူင်းတႆးၵေႃႈ ၵဵပ်းဢဝ်ၶွၼ်ႇ ၵႂႃႇၵွၼ်းမိူင်းတႆး ၵႂႃႇမႃးပီယၢဝ်းၶၢဝ်းႁိုင် ၵိၼ် ႁိူၼ်းမီးပဵၼ် 20-30 လင် ၵူၼ်းလူင်တႆးၼႆႉ တင်းသဵင်ႈဢႃႈ။ သမ်ႉဢမ်ႇႁဵတ်းတႃႇၵူၼ်းမိူင်းတႆး ဢမ်ႇႁဵတ်းတႃႇသင် ႁဵတ်းတႃႇၵူၼ်းမိူင်းတႆး မၼ်းဢမ်ႇႁၼ်ၵႂႃႇတၢင်းၼႃႈလႆႈလူး ၵၢၼ်မိူင်းတႆး ဝၼ်းမိူဝ်ႈၼႆႉ သိုၵ်းတႆးၵေႃႈဢမ်ႇႁၼ် ၸုမ်းလႂ်ၵႂႃႇတၢင်းၼႃႈလႆႈ။ ၵုမ်ႇမႃးႁႃၽိတ်းၵၼ် ဝၼ်းဝၼ်းၶိုၼ်းၶိုၼ်းၵူၺ်းၼႃႇ ၵေႃႈၸႂ်ႈမၼ်း မႂ်းၸႂ်ႈၵေႃႈ မၼ်းႁူမ်ႈၵၼ်လႆႈၵေႃႈ ယူႇၽႂ်ယူႇမၼ်း ၸွႆႈၵၼ်ၵႅတ်ႇၶႄၵူၼ်းမိူင်း ၼႃႈတီႈ ၼႃႈတီႈမၼ်း ၵူၼ်းမိူင်း ၼႃႈတီႈႁဝ်း ယႃႇပၼ်မၼ်းမႃးပေႉၵိၼ်လႄႈ ၵၢၼ်မိူင်းၼႆႉ ဢမ်ႇႁၼ်ၼႃႇ ၸုမ်းပိူၼ်ႈ ပိူၼ်ႈဝူၼ်ႉ ၵူႈမူႇၵူႈၸုမ်း ပိူၼ်ႈၽိုၵ်းၵၢၼ်သိုၵ်း ပိူၼ်ႈတိုၵ်းဢဝ်ၼႆႉ ပိူၼ်ႈၵႅတ်ႇၶႄၼႃႈလိၼ်ပိူၼ်ႈ ၼင်ႇႁိုဝ်ၵူၼ်းမိူင်းပိူၼ်ႈတေဝႃႈ မီးမိူင်းၼႆႉ ပိူၼ်ႈၶတ်းၸႂ် ႁဝ်းၼႆႉမီးမိူင်း လူဝ်ႇလိုမ်းလႃးတူၺ်းဢဝ်ဝႆႉ ႁဝ်းသမ်ႉႁဵတ်းလႆႈ လူဝ်ႇၵႅတ်ႇၶႄဝႆႉ ႁဝ်းဢမ်ႇလႆႈတိုၵ်းဢဝ်ၼႆႉ မိူင်းႁဝ်းၼႆႉ ပိူၼ်ႈၵေႃႈဝႃႈ သႅၼ်းပီႇၼႄႇ သႅၼ်းပီႇၼႄႇ မႃးတႄႇမိူဝ်ႈလႂ် ပီႁဝ်းၶဝ်ႈႁိုင် ၵွၼ်ႇၼၼ်ႉၼႆႉ ပိူၼ်ႈဢဝ်လႄႇလႅၵ်ႈလၢႆႈၵေႃႈ တေႃႈလဵဝ်ပဵၼ်ပလွင်ပီႇၼႄႇဝႆႉယဝ်ႉ မိူင်းၼမ်ႉၶမ်း ၼမ်ႉၶႅမ် မူႇၸေႊ ၸိူဝ်းၼႆႉ ပိူၼ်ႈပလွင်ဢဝ်ၵႂႃႇမူတ်းယဝ်ႉၼေႃႈ။ ဢေႃႈ ၶႂ်ႈၵိၼ်မၼ်းၶႄႇၵွၼ်ႇ။ ဢၼ်ၼႆႉ သိုၵ်းတႆးဢမ်ႇႁတ်းတၵ်ႉသဵင် ၼႂ်းၸုမ်း SSPP ၵေႃႈဢမ်ႇႁတ်းတၵ်ႉသဵင်။ ၼႆႉ ယွၼ်ႉပိူဝ်ႈႁဝ်းဢမ်ႇႁၵ်ႉၵၼ်ၼႃႇ ယွၼ်ႉႁဝ်းဢမ်ႇၽွမ်ႉၵၼ်ၼႃႇ မၼ်းတေပဵၼ်ၸိူင်ႉၼႆ။ သူဝူၼ်ႉလႆႈလႃႇ ဝၼ်းမိူဝ်ႈၼႆႉ မိူင်းတႆးပဵၼ်ႁိုဝ် ယွၵ်းယွႆးၸိုင် ၵူၼ်းမိူင်းတၢႆဝႆႉၼႃႇ ႁူဝ်ပၢၵ်ႇမၼ်း ဝူၼ်ႉလႆႈလႄႈ ၵႂၢမ်းၶေႃႈၼႆႉ ႁၼ်ႁူဝ် ၵူၼ်းမိူင်း ဢမ်ႇပၼ်ၵူၼ်းမိူင်းလၢတ်ႈၵႂၢမ်းမၼ်းလႆႈၶႃႈလူး။ ႁဵတ်းဢူဝ်ႈႁဵတ်းၵၢၼ်မိူင်း ႁဵတ်းလိၼ်ၵၢၼ်မိူင်း ႁဵတ်းသိုၵ်းဢူဝ်ႈ သမ်ႉႁၼ်တိုၵ်းသင်ဢႃႈ ဢမ်ႇႁဵတ်းၵႂႃႇတၢင်းၼႃႈလႆႈဢႃႈ။ မိူင်းတႆး မၼ်းၶႅၼ်းလႅဝ်ဢႃႈ ဝၼ်းမိူဝ်ႈၼႆႉ။ ၵူၼ်းမိူင်းပွင်ႉပွင်ႉၶၢင်ႉၶၢင်ႉၵေႃႈ သမ်ႉဝႃႈၵူၼ်းမိူင်း သႄႉသႄႉၼႄႉၼႄႉ သိုၵ်းတႆးၼႆႉၼႃႇ လၢႆးႁဵတ်းႁဝ်းၼႆႉ ပေႃးမႃးႁဵတ်းလီ ပၼ်ႁႅင်းၼႆႉ ႁႅင်းပိူၼ်ႈသႄႉၵၼ်ဝႃႈၼၼ် ပိူၼ်ႈႁႅင်းပိူၼ်ႈသႄႉၵၼ်ဝႃႈၼၼ် သိုၵ်းပိူၼ်ႈႁဵတ်းဢဝ် ပိူၼ်ႈတိုၵ်းတႄႉ ပိူၼ်ႈႁၢႆႉတႄႉလူး။ ၼႂ်းသိုၵ်းၼႆႉ ပၼ်ပေၵုမ်ႇယူႇၵေႃႈ ယိုဝ်းၶိုၼ်းၼႆႉ တၢပ်ႈၵၼ်ၶိုၼ်းၼႆႉ ၼႆၵၼ်ၼႃႇ ၵႂႃႇတၢင်းလႂ်ၼႃႇ တႄႉလႄႈ မီးႁူၺ်ႈမီးလွႆ ၼႆႉ ဝႃႈ ၽူႈၶဵဝ် ၽိုတ်ႉယူႇ လႄႈ ပေႃးၸႃႉၼႆႉ ၽိုတ်ႉၼိူဝ်ႁိူဝ်းၼိူဝ်လွႆ ၵၼ်လမ်းၸိၵ်း လမ်းၼႆႉ ပေႃးလႆႈ ၵေႃႉၵၼ်လဝ်ႈသွင်လဝ်ႈ မွၼ်ႇႁူၺ်ႇသွင်ႁူၺ်ႇ သိုၵ်းၶူၼ်ႉ ၸုမ်ႇသွင်ၸုမ်ႇၵေႃႈ ဢဝ်မႃးလူင်း။ ၼႆႉ ၶဝ်ၵိၼ်ၸိူင်ႉၼႆ ၼႆႉ ၶဝ်ယူႇၸိူင်ႉၼႆ ၼႆႉ ၼႆႉ ၵမ်းၵဝ် ၵမ်းၸုမ်းမိူဝ်ႈဢဝ်မႃးလူင်းၼႆႉ ၵမ်းၸုမ်းၼႆႉ ဢဝ်မႃးလူင်းၼႆႉ ၼႆႉ ၵူၼ်းမိူင်းၵေႃႈလႄႈ မီးလီမိူဝ်ႈလီၸႃႉၼႆလႄႈ ဢွၼ်ၵၼ်ပၢႆႈၼႆႉ မိူဝ်ႈၼႆႉ မၼ်းမိူဝ်ႈၼႆႉၶႃႈ။ ၶဝ်ၼႆႉ ပေႃးၶဝ်သင်ႇဝႃႈ ၵူၼ်းမိူင်း သိုၵ်းတႆးၶဝ်ၼႆႉ ၵူၼ်းမိူင်းၼႆႉ မၼ်းၸင်ႇဝႃႈ ႁၵ်ႉသိုၵ်းတႆးၼႃႇ ႁၵ်ႉမႃးပီယၢဝ်းၶၢဝ်းႁိုင်ဢႃႈ တူၺ်းမႃးတႃႇသေႇ ၵဵပ်းယၢင်ႇလူဝ်ႇယၢင်ႇ ပၵ်းတိုၵ်းၵႃႈလႂ်ယဝ်ႉဢႃႈ ၶဝ်ၵေႃႈၸွႆႈတႃႇသေႇ ၶိူဝ်းမၼ်းၵေႃႈႁၵ်ႉၵၼ်ၵႂႃႇၼႃႇ ႁၵ်ႉၵူႈၶိူဝ်း ၵူၺ်းၵႃႈ လၢႆးႁဵတ်းႁဝ်းၼႆႉ မၼ်းၵႂႃႇတၢင်းၼႃႈလႆႈ ဝၼ်းမိူဝ်ႈၼႆႉ မၼ်းၶိုၼ်ႈၵႂႃႇတၢင်းၼႃႈလႆႈ ဝၼ်းမိူဝ်ႈၼႆႉ ၵူၼ်းၶိူဝ်းတႆးလႄႈ ၼႃႈလဵၵ်ႉ မိူင်းတႆးၵေႃႈ ႁၢႆလၢႆၵႂႃႇတိၵ်းတိၵ်း ၵမ်းဢိတ်းၵမ်းဢွတ်းဢႃႈ။ မၢၼ်ႈၶဝ်ၵေႃႈ ပေႃးၶဝ် မၢၼ်ႈတင်းပလွင်ၶဝ် ပေႃးဢုပ်ႇၵၼ်တီႈၶုၼ်မိင်းၵေႃႈ သိုၵ်းတႆးၽတ်းတၵ်ႉသဵင်ၸုမ်းၼေႃႈ။ ၼႂ်းၸုမ်းပွတ်းႁွင်ႇၵေႃႈ ၼႂ်းၸုမ်း SSPP FPNCC ၼႂ်းၶဵဝ်ၶဵဝ်ဝၢၼ်ႈႁႆး ၼႂ်းၵေႃႇပႃႉၶဝ်ၵေႃႈ ၸုမ်းၼိုင်ႈ ဢၼ်ၵေႃႇတင်ႈၶိုၼ်ႈမႃးၼႆႉ ႁဵတ်းသင်ဢႃႈ သူၼႂ်းၸုမ်းလဵဝ်ၵၼ် သုမ်ႇလၢတ်ႈဢႃႈ ၼႂ်းပဵၼ်ၼၢတ်ႈ ၼႂ်းႁဵတ်းသူမႃးႁဵတ်းၸိူင်ႉၼႆ မႃးၶၢမ်ႈၼႃႈၶၢမ်ႈတႃႁဝ်းၸိူင်ႉၼႆၼႆႉ ဢမ်ႇႁတ်းတၵ်ႉသဵင်ၼႃႇ ဝၼ်းမိူဝ်ႈၼႆႉ။ ပေႃးၶူဝ်းလၢႆးၵေႃႈႁၢႆႉၼႃႇ ပေႃးၶူဝ်းလၢႆးၵေႃႈ ၼႆႉ မိူဝ်ႈၼႆႉၵေႃႈ ၼႆႉ ၶူဝ်းလၢႆး ဢၼ်ၼူၼ်ႉၼူၼ်ႉ ပေႃးပိူၼ်ႈၼႆႉ ဢမ်ႇႁတ်းတၵ်ႉသဵင် ဝၼ်းမိူဝ်ႈၼႆႉ သူဢမ်ႇႁတ်းတၵ်ႉသဵင်ၼႆ သူၼႂ်းၸုမ်းလဵဝ်ၵၼ်ၼေႃႈ။ ၶွတ်ႇၽွတ်ႈပဵၼ်မႃးၵေႃႈ ပႃးၸုမ်း SSPP လူး ဢၼ်ႁွင်ႉဢွၵ်ႇမႃး လမ်းလိုၵ်ႉၶူဝ်းလၢႆးၼႆႉၵေႃႈ ဝၼ်းၼႆႉ ၶူဝ်းလၢႆးၵေႃႈ ပဵၼ်ပလွင်ဝၼ်းၼၼ်ႉ ၼၼ်ႉၼႃႇ လၢႆးၼႆႉၶဝ် ဝၼ်းမိူဝ်ႈၼႆႉ ပဵၼ်ႁိုဝ်ဝႆႉလႃႇ လၢႆးၶဝ်ႁဵတ်း တၢင်းသူႁၵ်ႉဢၼ်လႂ် တၢင်းပိူၼ်ႈႁဵတ်းတေႃႇႁဝ်းၼႆႉ တၢင်းႁဝ်းလီတေႃႇပိူၼ်ႈၼႆႉ ပိူၼ်ႈလီတေႃႇႁဝ်း ပိူၼ်ႈႁဵတ်းတေႃႇႁဝ်းၼႆႉ ႁဝ်းတွင်ႈလီဝူၼ်ႉဢဝ် ၵႂၢမ်းၸိူဝ်းၼႆႉ လွင်ႈၸိူဝ်းၼႆႉၼႃႇ လွင်ႈထတ်းသၢင်တူၺ်းၶႃႈ။ ၵူၼ်းလူင်တႆး ၸိူဝ်းဢၼ်ႁၵ်ႉၸိူဝ်ႉၶိူဝ်း ၸိူဝ်းဢမ်ႇၶၢမ်ႇ ၸိူဝ်းမႃးလႃႇၸုမ်းလႂ် ဝၼ်းမိူဝ်ႈၼႆႉၼႆႉ ၶႃႈလုၵ်ႉယွၼ်းႁႂ်ႈႁူမ်ႈၵၼ်လႆႈ ၸင်ႇႁူမ်ႈၵၼ်ၼႃႇ။ ပေႃးဝႃႈဢမ်ႇႁူမ်ႈၵၼ်ၵေႃႈ ထႅင်ႈၼႆႉ ၵူဝ်မၼ်းၵိုတ်းသင်ၵႂႃႇလႆႈ မိူင်းတႆးႁဝ်း။ ၵူဝ်မၼ်းၵိုတ်းသင် ၸိုဝ်ႈတႆးၵေႃႈ မၼ်းၵိုတ်းပႃးၵၼ်ၼေႃႈ။ ၼိူဝ်တၢင်းၶဝ်ႈဝဵင်း ၶဝ်ႈဝဵင်း ပိူၼ်ႈဝႃႈလၢႆႈသဵင်ဢဝ်တေႃႈလဵဝ်။ ၸွမ်ပိဝ်တၢင်းပွတ်းႁွင်ႇမိူဝ်းၼႆႉ ၸွမ်ပိဝ်တႆး တၢင်းၶဝ်ႈဝၢၼ်ႈၶဝ်ႈဝဵင်း ၵေႃႈဢမ်ႇၶႂ်ႈၵိုတ်းဢဝ်တေႃႈလဵဝ်။ မိူဝ်ႈတူၺ်းလႄႈ သူၸဝ်ႈၵေႃႈႁၼ်ၼၼ်ႉၼေႃႈ။ သမ်ႉတေမႃးႁႃၵုမ်ႇလမ်းယိုဝ်းလမ်းၽၼ်းဢၼ်ၼႆႉ သႂ်ႇၵၼ်ၼႆႉ ယၢင်ႇတိၵ်းတိၵ်း ဝၼ်းမိူဝ်ႈၼႆႉ ႁဝ်းပေႃးလီႁူႉတူဝ်ယဝ်ႉ။ မႂ်ႇသုင်ၶႃႈ ၵူၼ်းမိူင်းတႆး။